မႂ်ႇသုင်ၶႃႈ။ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းႁူင်းၵၢၼ်ၶၢႆၼမ်ႉၼူမ်းထိူၼ်ႇ ၼမ်ႉၼူမ်းမိုဝ်းသွင် ၼမ်ႉၼူမ်းဢၼ်ဢႃႇယုမၼ်းမူတ်းယဝ်ႉၼၼ်ႉဢေႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉ ၶဝ်ႈၵႂႃႇၵူတ်ႇထတ်း ႁူင်းၵၢၼ်ထိူၼ်ႇ ဢၼ်မီးဝႆႉယူႇတီႈ ဢိူင်ႇႁိၼ်လဵၵ်းၾႆး ၸႄႈဝဵင်းႁူဝ်ႁိၼ် ၸႄႈတွၼ်ႈပရၸူပ်ႇၶီႇရီႇၶၼ် မိူင်းထႆး ဝၢႆးလင်သေ လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈၵူၼ်းမိူင်းဝႃႈ လႆႈသင်ႇသိုဝ်ႉၼူမ်းၵွင်ႇ UHT တၢင်းသိုဝ်ႇတူင်ႇၵူၼ်း တၢင်းဢွၼ်ႊလၢႆႊ ၽိူဝ်ႇဝႃႈသိုဝ်ႉမႃးၵိၼ်ယဝ်ႉၼႆၵေႃႈ သဵဝ်ႈဢၢႆမၼ်းၼႆႉ ပႅၵ်ႇပႅၵ်ႇပိူင်ႈပိူင်ႈဝႆႉ ႁဵတ်းၸိူင်ႉၼႆဢေႃႈ။ သီမၼ်းၵေႃႈပိူင်ႈဝႆႉ ႁဵတ်းၸိူင်ႉၼၼ်လႄႈ ၸင်ႇလႆႈတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈတႆႇငိူၼ်ႈႁႃၶေႃႈမုၼ်း သၢၵ်ႈသေႇလၵ်းထၢၼ်မၼ်းသေလႄႈ လူင်းပိုၼ်ႉတီႈၵူတ်ႇထတ်းၶႃႈ။ ၽိူဝ်ႇဝႃႈၶဝ်ႈၵူတ်ႇထတ်းၼႆၵေႃႈ ႁူပ်ႉထူပ်းႁၼ် ၼူမ်းဢၼ်ဢႃႇယုဢသၢၵ်ႈမၼ်းမူတ်းၵႂႃႇယဝ်ႉတႄႉၼႆၶႃႈၼႃႇ။ ၼူမ်းမၢင်သႅၼ်းၼႆႉၼႆ ဢႃႇယုမၼ်းမူတ်းၵႂႃႇ ၸဵမ်မိူဝ်ႈဝၼ်းထီႉ 30 လိူၼ်ထူၼ်ႈ 5 ပီ 2025 တီႈပူၼ်ႉမႃးၼၼ်ႉယဝ်ႉ။ ၵူၺ်းၵႃႈဝႃႈ မႄႈၵႃႉၵေႃႉၼႆႉသမ်ႉၼႆၶႃႈ ဢဝ်တၢတ်ႈသိၵ်ႈဢၼ်မႂ်ႇၼႆႉၶႃႈၼႃႇ မႃးပႃႉသႂ်ႇတီႈဝၼ်းမူတ်းဢႃႇယုဢၼ်ၵဝ်ႇသေၵေႃႈ ပိူဝ်ႈတႃႇၼႄဝႃႈ ၼမ်ႉၼူမ်းဢၼ်ၼႆႉ ဢႃႇယုဢသၢၵ်ႈမၼ်းဢမ်ႇပႆႇမူတ်းႁဵတ်းၼႆဢေႃႈ။ လႄႈၵူၼ်းတီႈဢၼ်ပိူၼ်ႈသိုဝ်ႉၵႂႃႇၼၼ်ႉ ပိူၼ်ႈၵေႃႈဢမ်ႇႁူႉၶႃႈၼေႃႈ၊ ပိူၼ်ႈၵေႃႈဝႃႈ ဢႃႇယုမၼ်းပႆႇမူတ်း ယင်းတိုၵ်ႉၵိၼ်လႆႈယူႇ ႁဵတ်းၸိူင်ႉၼႆၼႃႇ။ လိူဝ်သေၼၼ်ႉၵေႃႈ ယင်းႁူပ်ႉထူပ်းပႃး ၵေႃႇၾီႇဝႃႈ ၽွင်ဝၢၼ်ဝႃႈ ၶိူင်ႈၸႂ်ႉၶူဝ်းတိုဝ်း တၢင်ႇၸိူဝ်ႉတၢင်ႇပိူင် လႄႈၸိူဝ်းၼႆႉထႅင်ႈ တင်းၼမ်ၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ယိုတ်းဢဝ်ဝႆႉၶူဝ်းၶွင် ဢၼ်ၵဵဝ်ႇၶွင်ႈပႃးၸဵမ်ၶိူင်ႈၸၢၵ်ႈ ၶိူင်ႈၸႂ်ႉၶူဝ်းတိုဝ်းၸိူဝ်းၼႆႉတင်းမူတ်းၶႃႈ။ လႆႈတွင်ႈလႆႈထၢမ်ၼၢင်းဢေး ပဵၼ်ၵူၼ်းလုမ်းလႃးတူၺ်းထိုင်တီႈၼၼ်ႈ မၼ်းၼၢင်းၼႆႉၵေႃႈ ယွမ်းႁပ်ႉဝႃႈ ပဵၼ်ၸဝ်ႈၶွင်ၵုၼ်ႇၵႃႉတၢင်းၶၢႆ တင်းမူတ်းၼႆၶႃႈဢေႃႈ။ မၼ်းၼၢင်းၼႆႉ ၵႂႃႇသိုဝ်ႉၼူမ်းၵွင်ႇ ဢၼ်ဢႃႇယုဢသၢၵ်ႈမၼ်းၸမ်မူတ်း ဢမ်ႇၼၼ်ၵေႃႈ ဢၼ်ဢႃႇယုဢသၢၵ်ႈမၼ်းမူတ်းယဝ်ႉ တီႈၵူဝ်ႇတွင်ႇ တီႈႁူင်းၵၢၼ် ဢၼ်တီႈပိူၼ်ႈႁဵတ်းဢွၵ်ႇၼမ်ႉၼူမ်းဢၼ်တႄႉၼၼ်ႉ တီႈၸႄႈတွၼ်ႈသမုတ်ႉပရႃႇၵၢၼ်သေ ၽိူဝ်ႇဝႃႈသိုဝ်ႉမႃးယဝ်ႉၼႆၵေႃႈ ၶိုၼ်းမႃးမႄးလၢႆႈ ဝၼ်းလိူၼ်ပီ ဢၼ်ဢႃႇယုမၼ်းမူတ်းၼၼ်ႉသေၵေႃႈ ဢဝ်တၢတ်ႈသိၵ်ႈဝၼ်းလိူၼ်ပီဢၼ်မႂ်ႇၼႆႉ မႃးပႃႉသႂ်ႇ ပႃႉသႂ်ႇသေၵေႃႈ ၶၢႆၼၼ်ႉၶႃႈၼႃႇ၊ ၶၢႆၵႃႈၶၼ်ထုၵ်ႇၵႃႈၶၼ်ပေႃး တၢင်းဢွၼ်ႊလၢႆႊ ႁဵတ်းၸိူင်ႉၼႆမႃး ၶၢဝ်းတၢင်းႁိုင် 2 ပီယဝ်ႉၼႆၶႃႈဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ လွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆၼႆႉ မီးတၢင်းၽိတ်းၶႃႈၼေႃႈ။ မိူၼ်ၼင်ႇဝႃႈ ၶၢႆတၢင်းၵိၼ်ဢၼ်တူႉဢၼ်ပွမ်ၼႆႉ ၸၢင်ႈၺႃးတူဝ်ႈတၢမ်ႇၶွၵ်ႈ 6 လိူၼ်ထိုင် 10 ပီလႄႈ မႂ်ငိုၼ်း 5,000 ထိုင် 100,000 ဝၢတ်ႇၶႃႈ။ ပေႃးယဝ်ႉၵေႃႈ ၶၢႆဢႃႇႁႃႇရ တီႈဢၼ်ဢဝ်တၢတ်ႈသိၵ်ႈမၼ်းမႃးပႃႉသႂ်ႇ ဢမ်ႇထုၵ်ႇမႅၼ်ႈၼႆႉ ဢၼ်ၼႆႉသမ်ႉ ၸၢင်ႈၺႃးတူဝ်ႈတၢမ်ႇ မႂ်ငိုၼ်းထိုင် 30,000 ဝၢတ်ႇ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ယိုတ်းဢဝ်ၶူဝ်းၶွင်တင်းသဵင်ႈတင်းမူတ်းၼေႃႈ သူင်ႇၵႂႃႇတီႈႁူင်းပလိၵ်ႈၶႃႈၼေႃႈ ပႃးၸဵမ်တူဝ်မၼ်းၼၢင်းၼႆႉ ပိူဝ်ႈတႃႇတေတႆႇငိူၼ်ႈ ထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေၵေႃႈ ၶပ်းၶိုင်ပၼ်တူဝ်ႈတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼႆၶႃႈ။ လိူဝ်သေၼၼ်ႉၵေႃႈ ပၼ်ၾၢင်ႉတိူၼ်ထိုင်ပၼ်ၵူၼ်းဝၢၼ်ႈၵူၼ်းမိူင်းဝႃႈ ႁႂ်ႈလႆႈသတိၼမ်ၼမ်ၼႃႇ မိူဝ်ႈဝႃႈတေသိုဝ်ႉတၢင်းၵိၼ်တၢင်းယမ်ႉဢၼ်ဝႃႈၼႆႉ ယႃႇပေႁၼ်ထိုင်ဝႃႈ ၵႃႈၶၼ်ထုၵ်ႇၵႃႈၶၼ်ပေႃးသေၵေႃႈ သိုဝ်ႉမႃး ဢထိၵမၼ်းၼႆႉတႄႉၵေႃႈ ၵူၼ်းတီႈဢၼ်ၵႆႉသင်ႇသိုဝ်ႉတၢင်းဢွၼ်ႊလၢႆႊၼၼ်ႉယဝ်ႉၼႆၶႃႈဢေႃႈ။ သင်ဝႃႈသိုဝ်ႉမႃးပၼ်လုၵ်ႈဢွၼ်ႇၵိၼ်ၼႆ လုၵ်ႈဢွၼ်ႇၼႆႉၶဝ်ၵေႃႈ ဢမ်ႇပႆႇမေႃၾၢင်ႉတူၺ်းၶႃႈၼေႃႈ သဵဝ်ႈဢၢႆမၼ်းမိူၼ်ႁိုဝ် သီမၼ်းမိူၼ်ႁိုဝ်ၼႆ ၵိၼ်ၵႂႃႇၵိၼ်ၵႂႃႇၼႆ ငိုၼ်းၵေႃႈငိုၼ်းတူဝ်ၵဝ်ႇ ငိုၼ်းၵေႃႈသဵင်ႈ မိူၼ်တင်းဝႃႈသိုဝ်ႉဢၼ်မီးၵွင်ႉၼႆႉ ပၼ်လုၵ်ႈလၢင်း ပၼ်ၵူၼ်းၼႂ်းၼႃႈႁေႃတူဝ်ႁိူၼ်းတူဝ်ၸဝ်ႈၵဝ်ႇ ၵိၼ်ၵူၺ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ႁွင်ႈၵၢၼ်ၶၢဝ်ႇ ၽဵၵ်ႉၶၢဝ်ႇသၢၼ်မိူင်းပရႃႇၵၢၼ်း တၢင်ႇဝႆႉၼႆၶႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် ပေႃးတေၸၢင်ႈလႆႈႁပ်ႉႁူႉလႄႈ ၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၼႆၶႃႈၼေႃႈ။ ၼႆႉၵေႃႈပဵၼ်လွင်ႈၸမ်တူဝ် လႄႈ ၼမ်ႉၼူမ်းတီႈဢၼ်ဢဝ်မႃးပိုၼ်ၽႄႈ ပိုၼ်ၽၢဝ်ႇၶၢႆယူႇၼႆႉ မၼ်းပဵၼ်ၼမ်ႉၼူမ်းတီႈဢၼ်ၼမ်ႉမိၵ်ႈ ၸိုဝ်ႈသဵင်ယႂ်ႇၶႃႈၼႃႇ။ ယုမ်ႇယမ်ဝႃႈ လၢႆလၢႆၵေႃႉတေႁူႉၸၵ်းလႄႈ တေယၢမ်ႈငိၼ်းၶႃႈၼေႃႈ။ မိူၼ်ၸိူင်ႉဝႃႈ ၼူမ်း UHT ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မႂ်ႇသုင်ၶႃႈ။